ထွမ်ႇတြႃး ပေႃးယဝ်ႉၵေႃႈ ႁဝ်းယၢတ်ႇၼမ်ႉၼႆႉ ႁွင်းထွမ်ႇတြႃးၼၼ်ႉၼႆႉ ၼင်ႈၸူဝ်ႈၸူဝ်ႈ ၼင်ႈၸိူင်ႉႁွင်ႈၼင်ႈတြႃးၸိူင်ႉၼၼ်ၼႃႇ ၼင်ႈႁၢင်ႈႁၢင်ႈၵၼ် ၼင်ႈယူႇသၢၵ်ႈသႃႇလူမ်ၸႂ်ၵၼ်လီၶႃႈ။ ယိၼ်းၸူမ်းယဝ်ႉ ဝၼ်းမိူဝ်ႈၼႆႉ ထိုင်မႃး လိူၼ် 9 မႂ်ႇ လႆႈမႃး 8 ၶမ်ႈ တၢင်ႇတီႈဝိႁၢၼ်ၵၢၼ်ၵျွင်း သႃႇသၼႃႇလင်ႇၵႃႇရ ဢေးသႃႇယႃႇ တီႈၼႆႈ မီးဝႆႉသင်ႇၶၸဝ်ႈ 196 တူၼ်သေလႄႈ ၼင်ႇႁိုဝ် သင်ႇၶၸဝ်ႈလႄႈသင် သုမ်းသိူဝ်း ယေႃးၵီႇၶိင်းၼၢႆး ဝေႇယႃႇဝိတ်ႉသ ၸဝ်ႈသိၼ်ၼၢႆးသိၼ်ၶဝ်လႄႈသင် ပေႃးတေမီးဢႃႇႁႃႇရတဵမ်ထူၼ်ႈၼၼ်ႉ ၸင်ႇတၵ်းမီးတင်း မႄႈဢွၵ်ႇပႃႈၼၢင်းဢိင်ႇႁဝ်း ၶဝ်မူင်ႇတဝႃႉ တင်းလုၵ်ႈတင်းလၢင်း တင်းပီႈပီႈၼွင်ႉၼွင်ႉသေလႄႈ လႆႈႁူမ်ႈၵွင်ႉသတ်ႉထႃႇ ႁူမ်ႈၵွင်ႉၸေႇတၼႃႇၵၼ်သေ မႃးႁဵတ်းသၢင်ႈ ၵၢၼ်တၢင်းလီၵုသူဝ်ႇ တီႈၼႆႈၼႆႉ ႁဝ်းၸဝ်ႈၶဝ်ၵေႃႈ ယိၼ်းႁူမ်ယိၼ်းၸူမ်း ဢမ်ႇသုတ်းဢမ်ႇသဵင်ႈယဝ်ႉ သုမ်းသိူဝ်း ဝေႇယႃႇဝိတ်ႉသ တၵႃႇၵျွင်း ၵေႃးပၵၵျွင်း ဝေႇယႃႇဝိတ်ႉသၵျွင်းႁဝ်း ၵူႈၵေႃႉၵူႈၵေႃႉၵေႃႈ ယိၼ်းႁူမ်ၸူမ်း ၶွပ်ႈၸႂ်ယႂ်ႇၼမ်တႄႉတႄႉယဝ်ႉ။ တၢင်းလူႇဢၼ်ႁဝ်းၶႃႈလႆႈလူႇဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈတေၶိုၼ်း ဢဝ်လူႇဢဝ်တၢၼ်းပၼ်ၼႆႉ ဢၼ်ႁဝ်းႁဵတ်းဝႆႉ သမ်ႇရပ်ႉသႃႇလႃႇႁေႃသိၼ် ပိူၼ်ႈႁွင်ႉဝႃႈႁေႃသိၼ်ၼႆႉ တီႈၼၼ်ႈၼႆႉတေမီး ႁွင်ႈၼွၼ်းမၼ်း 12 ႁွင်ႈ ႁႂ်ႈပဵၼ်တီႈႁေႃသိၼ် ဝၼ်းသိၼ်မႃးသွၵ်ႈတေတိုဝ်းၵမ်သိၼ်ၵေႃႈလႆႈ၊ ပေႃးမႃးႁဵတ်းဝေႇယႃႇဝိတ်ႉသ ႁႂ်ႈလႆႈမႃးလိုဝ်ႈမႃးသဝ်းၵေႃႈလႆႈ၊ ၶႅၵ်ႇပီႈၼွင်ႉတီႈၸမ်တီႈၵႆမႃးၼႆႉၵေႃႈ ႁႂ်ႈမီးတီႈလိုဝ်ႈၼႆႉ ၵေႃႈလႆႈႁဵတ်းပၼ်ၸိူင်ႉၼၼ်ဝႆႉ။ ၵွပ်ႈၼၼ်ၼႆႉ ႁဝ်းၵေႃႈတေ လူႇတၢၼ်းၼႂ်းၵႃႈၸိူဝ်းၼၼ်ႉၼႆႉ ႁႂ်ႈလႆႈပဵၼ်တၢင်းလူႇႁဝ်းၶႃႈ သုမ်းသိူဝ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉသလႄႈသင်ႇၶတင်းသဵင်ႈတီႈၶႃႈ။ ဝၼ်းမိူဝ်ႈၼႆႉ ႁႂ်ႈပေႃးပဵၼ်တီႈမၢႆတွင်း လႄႈ ႁႂ်ႈပေႃးႁူႉပွင်ႇသၽေႃးတြႃး ႁဝ်းလႆႈပဵၼ်မႃးၸၢဝ်းၶိူဝ်းပုတ်ႉထၽႃႇသႃႇယဝ်ႉ။ ဢၼ်ႁဝ်းဝႃႈ သွၵ်ႈတေၵမ်သိၼ် ဢမ်ႇၼၼ်ၵေႃႈ ၼွၼ်းၵျွင်း ဢမ်ႇၼၼ်ၵေႃႈ ဢဝ်သိၼ်ၼွၼ်းၵျွင်း ဢမ်ႇၼၼ်ၵေႃႈ ဢဝ်သိၼ်ပႅတ်ႇ ဢဝ်သိၼ်ၵဝ်ႈ ၸိူဝ်းၼႆႉ မၼ်းပဵၼ်တွၼ်ႈတႃႇဢီႈသင်ၼႆ ဢၼ်ၸိူဝ်းၼႆႉ ႁဝ်းလႆႈႁူႉတီႈပွင်ႇမၼ်းလီလီ။ ယွၼ်ႉၼၼ်လႄႈ တေဢဝ်ႁူဝ်ၶေႃႈတြႃး ဢၼ်ၸိုဝ်ႈမီးဝႆႉဝႃႈ ဢဝ်သိၼ်ၼွၼ်းၵျွင်းၼႆႉ ပဵၼ်တႃႇ ၸႂ်ႉတိုဝ်းတႃႇၶဝ်ႈႁႃႉ ဢမ်ႇၼၼ်ၵေႃႈ ပဵၼ်တႃႇၸႂ်ႉတိုဝ်းတႃႇၸႂ်ႁႃႉ။ ဢၼ်ၼႆႉ ႁဝ်းလူဝ်ႇလႆႈပွင်ႇၸႂ်လီလီ။ ဢဝ်သိၼ်ၼွၼ်းၵျွင်းၼႆႉ ပဵၼ်တႃႇၶဝ်ႈႁိုဝ် ဢမ်ႇၼၼ်ၵေႃႈ ပဵၼ်တႃႇၸႂ်ႁိုဝ်။ ၵမ်ႈၼမ် မိူင်းႁဝ်းၶႃႈတင်းသဵင်ႈ ပေႃးဝႃႈဢဝ်သိၼ်ၼွၼ်းၵျွင်း သွၵ်ႈတေၵမ်သိၼ်ၼႆႉ ၵိုတ်းထၢင်ႇဝႃႈ ဢၼ်ႁဝ်းဢမ်ႇၵိၼ်ၶဝ်ႈၶမ်ႈ ႁဝ်းယဵၼ်ႇတႃႇၶဝ်ႈၼိုင်ႈတႃႇၼႆႉ မၼ်းပဵၼ်လွင်ႈဢဝ်သိၼ်ဢဝ်ၼွၼ်းၵျွင်းယဝ်ႉ ၵမ်ႈၼမ်ဝူၼ်ႉၸိူင်ႉၼၼ်။ တႄႉတႄႉမၼ်းၵေႃႈ ဢမ်ႇၸႂ်ႈၸိူင်ႉၼၼ်။ ဢမ်ႇၸႂ်ႈၸိူင်ႉၼၼ်သေတႃႉၵေႃႈ ၵူၼ်းႁဝ်းၵမ်ႈၼမ်ၼႆႉ ၼႂ်းမိူင်းၸၢဝ်းၶိူဝ်းပုတ်ႉထၽႃႇသႃႇတင်းသဵင်ႈ မိူၼ်ၸိူင်ႉၼင်ႇ ပေႃးဝႃႈဝၼ်းသိၼ်မႃးၼႆ ႁူႉဝႃႈ ႁဝ်းတေလႆႈၵိၼ်ဝၼ်းသွင်တႃႇၵေႃႈယဝ်ႉ၊ ႁဝ်းတေလႆႈသွၵ်ႈတေသိၼ်ပႅတ်ႇသိၼ်ၵဝ်ႈ ႁဝ်းတေလႆႈဝႆႈၽြႃးၼပ်ႉမၢၵ်ႇၼပ်ႉ ႁဝ်းတေလႆႈၼင်ႈတြႃး ႁဝ်းတေလႆႈထွမ်ႇတြႃးၼႆ ဢွၼ်ၵၼ်ႁူႉၸိူင်ႉၼၼ်သေလႄႈ ႁဵတ်းသၢင်ႈမႃး ၸိူင်ႉၼႆၵေႃႈ တဵမ်ထူၼ်ႈယူႇ။ ၵူၺ်းၵႃႈဝႃႈ ဢၼ်ႁဝ်းလူဝ်ႇလႆႈထၢမ်ၶိုၼ်း ၸႂ်ႁဝ်းလႄႈ တူဝ်ႁဝ်းၵေႃႈ ၶိုၼ်းထၢမ်ၶိုၼ်းၼႆ ၸိူင်ႉဢၼ်ၸဝ်ႈဝႃႈမိူဝ်ႈၵႆႈ ၵၢၼ်ဢဝ်သိၼ်ၼွၼ်းၵျွင်းၼႆႉ ပဵၼ်တႃႇတေတိုၵ်းတႃႇၶဝ်ႈႁႃႉ၊ ဢမ်ႇၼၼ်ၵေႃႈ ပဵၼ်တႃႇတေတိုၵ်းၸႂ်ဢၵုသူဝ်ႇႁႃႉ ၼႆၵေႃႈ ႁႂ်ႈမၼ်းသဵင်ႈလႅင်းၵၼ်။ ပေႃးဢမ်ႇၸႂ်ႈၸိူင်ႉၼႆၼႆ ပေႃးဝႃႈပဵၼ်တႃႇတိုၵ်းတႃႇၶဝ်ႈၼႆ ဢဝ်သိၼ်ၵႂႃႇတႄႉ ပေႃးဝႃႈၸႂ်ႁဝ်းသမ်ႉ ဢမ်ႇတိုၼ်းၸွမ်း ၸႂ်လေႃးၽ တေႃးသ မေႃးႁ မႃႇၼၼႆၼႆႉ ပွင်ႇဝႃႈ လွင်ႈဝႃႈဢဝ်သိၼ်ၼွၼ်းၵျွင်းၼႆႉ ဢမ်ႇပႆႇတဵမ်ထူၼ်ႈ။ ပေႃးၸိူင်ႉၼၼ်ၸိုင် ပေႃးထိုင်ဝႃႈဝၼ်းသီႇမႃး လိူၼ်လပ်းလိူၼ်မူၼ်းၵေႃႈလီ လိူၼ်ပႅတ်ႇၶမ်ႈၶိုၼ်းၼႆႉၵေႃႈလီ ဢၼ်ႁဝ်းၶႃႈပီႈၼွင်ႉၸၢဝ်းၶိူဝ်းတႆး ၸၢဝ်းၶိူဝ်းပုတ်ႉထၽႃႇသႃႇတင်းသဵင်ႈ တဵမ်ဝၢၼ်ႈၼွၵ်ႈၼႃးပၢင်ႇ တဵမ်ၼႂ်းၶူးၼႂ်းဝဵင်း ဢွၼ်ၵၼ်ၵႂႃႇၶိုၼ်ႈၵၢၼ်ႇၶိုၼ်ႈၵျွင်းလွင်းဢွၵ်ႇ ၵႂႃႇသွၵ်ႈတေၵမ်သိၼ်ဢဝ်သိၼ်ၸိူဝ်းၼႆႉ ဢွၼ်ၵၼ်ႁဵတ်းသၢင်ႈ ၸွမ်းၼင်ႇၽိင်ႈၽႂ်ၽိင်ႈမၼ်းမီးၸိူဝ်းၼၼ်ႉၵေႃႈ မီးတင်းၼမ်ယူႇ။ ၽိတ်းႁႃႉၼႆၵေႃႈ ၽိတ်းၼင်ႇၵဝ်ႇ။ ၵူၺ်းၵႃႈဝႃႈ ႁႂ်ႈႁဝ်းပွင်ႇၸႂ်ဝႃႈ ဝၼ်းသိၼ် ဢၼ်ၵႂၢမ်းမၢၼ်ႈဝႃႈ ဢုပုသ်ၼႆႉ ၵႂၢမ်းမၢၼ်ႈၶဝ်ဝႃႈ ဢုပုသ်သဝ်ႉၼႆႉ ဢၼ်ၼၼ်ႉၵေႃႈ ဢုပုသ်ယူႇၼႆႉ ဢၼ်ဝႃႈၸိူဝ်းၼႆႉၼႆႉ မၼ်းပဵၼ်ဝၼ်းဢၼ်ႁဝ်းၶႃႈ ဢမ်ႇၵိၼ်တႃႇၶဝ်ႈၼိုင်ႈတၢၼ်ႇၵူၺ်း မၼ်းၸႂ်ႈၸိူင်ႉၼၼ်။ ပိူင်လူင်မၼ်းတႄႉ မၼ်းတေပဵၼ်ဝၼ်းဢၼ်ႁဝ်းၶႃႈ ယူႇၸွမ်းသိၼ် ၵိၼ်ၸွမ်းထမ်း။ ယူႇၸွမ်းသိၼ်ဢၼ်လႂ် ၼႂ်းတၢၼ်ႇၼိုင်ႈဝၼ်းၼႆႉ ႁႂ်ႈလႆႈယူႇၸွမ်းသိၼ်။ ၼႂ်းတၢၼ်ႇၼိုင်ႈဝၼ်းၼၼ်ႉ ႁႂ်ႈၽဝႁဝ်းလႆႈယူႇၸွမ်းထမ်းထမ်ႇမ။ ၼႂ်းတၢၼ်ႇၼိုင်ႈဝၼ်းၼၼ်ႉ ႁႂ်ႈလႆႈယူႇၸွမ်း သီႇလ သမႃႇထိ ပိၺ်ႇၺႃႇလႄႈ ၼႂ်းတၢၼ်ႇၼိုင်ႈဝၼ်းၼၼ်ႉ ႁႂ်ႈၸႂ်ႁဝ်း သမ်ႉပေႃးလႆႈၸိုၼ်ႈသၢင်ႇမူတ်းသႂ်ၼၼ်ႉ ႁဝ်းဢွၼ်ၵၼ်လႆႈ ၶိုၼ်ႈၵၢၼ်ႇၶိုၼ်ႈၵျွင်းလွင်းဢွၵ်ႇလႄႈ သွၵ်ႈတေၵမ်သိၼ်ၼွၼ်းၵျွင်းဢေႃႈ။ ပေႃးၸိူင်ႉၼၼ်ၸိုင် မၢႆထိုင်ဝႃႈ ဢၼ်ႁဝ်းဢမ်ႇၵိၼ်ၶဝ်ႈၶမ်ႈ ဢၼ်ႁဝ်းဝဵၼ်ႉတႃႇၶဝ်ႈ ဢၼ်ႁဝ်းတိုတ်းတႃႇၶဝ်ႈၼၼ်ႉလူး ဢမ်ႇၸႂ်ႈဢဝ်သိၼ်ႁႃႉ ၸႂ်ႈယဝ်ႉ။ ၵူၺ်းၵႃႈဝႃႈ ဢၼ်တိုတ်းတႃႇၶဝ်ႈၼၼ်ႉ မၼ်းပဵၼ် ႁဝ်းဢဝ်သိၼ်တၢင်းၼွၵ်ႈတူဝ်ႁဝ်း ဢဝ်သိၼ်တၢင်းၼွၵ်ႈတူဝ်ဝႆႉၼႆၵေႃႈယဝ်ႉ တေလႆႈဢဝ်သိၼ်တၢင်းၼႂ်းၸႂ်။ တႃႇတေဢဝ်သိၼ်တၢင်းၼႂ်းၸႂ်ၼႆႉ ႁဝ်းတေလႆႈၶိုၼ်းဢဝ်သိၼ်ဢၼ်ႁဝ်းႁပ်ႉဝႆႉ သိၼ်ပႅတ်ႇသိၼ်ၵဝ်ႈၵေႃႈလီ ႁႂ်ႈပေႃးထိင်းလႆႈၸႂ်ႁဝ်းၼၼ်ႉ မၼ်းၼင်ႇၵႆဝႃႈ သိၼ်ၼႆႉ မၼ်းပဵၼ်တႃႇႁၢင်ႈၶိူင်ႈပၼ် ၽဝႁဝ်းတၢင်းၼွၵ်ႈလႄႈ တၢင်းၼႂ်း။ ၵႂၢမ်းၵေႃႈမီးဝႆႉဝႃႈ ၼႂ်းၸႂ်တၢင်းၼွၵ်ႈၸႂ်။ ယွၼ်ႉၼၼ်လႄႈ ပေႃးဝႃႈတၢင်းၼွၵ်ႈၸႂ်ၵူၺ်းႁဝ်းႁၢင်ႈၶိူင်ႈ တၢင်းၼႂ်းၸႂ်ႁဝ်းႁၢင်ႈၶိူင်ႈဢဝ်ပႆႇလႆႈ။ ႁၢင်ႈၶိူင်ႈၼႂ်းၸႂ်ၵူၺ်း တၢင်းၼွၵ်ႈၸႂ်ၵေႃႈဢမ်ႇလႆႈ။ ယွၼ်ႉၼၼ်ၼႆႉ ပိူင်လူင်မၼ်း ပေႃးၼၼ်ၸိုင် ႁႂ်ႈပေႃးၶႅမ်ႉလႅပ်ႈတွၼ်းၼႆႉ ႁဝ်းႁၢင်ႈၶိူင်ႈ တၢင်းၼႂ်းၸႂ်လႄႈ တၢင်းၼွၵ်ႈၸႂ် သွင်ၼႆႉ တၢင်ႇၵႆ ဝႃႈမၼ်းတဵမ်ထူၼ်ႈ။ ပေႃးဝႃႈႁၢင်ႈၶိူင်ႈၼွၵ်ႈၸႂ်လႄႈ တၢင်းၼႂ်းၸႂ်ၼႆႉ ႁဝ်းႁၢင်ႈဢွၵ်ႇၵမ်သိၼ်ၼွၼ်းၵျွင်း ပေႃးၼႆၸိုင် ဢၼ်လွင်ႈဝႃႈဝၼ်းသိၼ်ၼႆႉ မၼ်းပႆႇမီးတီႈပွင်ႇမၼ်း တႃႇႁဝ်းတဵမ်တဵမ်ထူၼ်ႈထူၼ်ႈ။ ပေႃးၸိူင်ႉၼၼ်ၸိုင် ဢၼ်ႁဝ်းၶႃႈ ၵမ်သိၼ်ပႅတ်ႇ မိူၼ်ၸိူင်ႉၼင်ႇ မိူဝ်ႈၵႆႈ ၸဝ်ႈသြႃႇတီႇၸေႃး သွၼ်ပၼ် ဢႁင်ႇ ၽၼ်ႇတေႇ ပေႃးယဝ်ႉၵေႃႈ ပႃႇၼႃႇတိပႃႇတႃႇ တေႃႇထိုင် ဢုတ်ႉၸႃႇသယၼ မီးပႅတ်ႇဢၼ်။ ၸိူဝ်းၼၼ်ႉၶႃႈလူး ဢမ်ႇလႆႈဝႃႈ သွၵ်ႈတေၵမ်သိၼ်ၶႃႈ ဝႃႈဢေႃႈ။ ၵူၺ်းၵႃႈ တင်းသဵင်ႈၸိူဝ်းၼၼ်ႉ ပေႃးမႃးထတ်းတူၺ်းၼႆၵေႃႈ မၼ်းပဵၼ်လွင်ႈဝႃႈ တေဢဝ်သတိပႂ်ႉပႃးသေလႄႈ လွင်ႈတူဝ်ႁဵတ်းသူပ်းဝႃႈၸႂ်ၸၢင်ႇၼႆႉ ႁႂ်ႈမၼ်းလီသေၵမ်းၶႃႈ၊ ႁႂ်ႈလီလိူဝ်ၵူႈဝၼ်းသေၵမ်းၶႃႈ ဝူၼ်ႉၸိူင်ႉၼၼ်ၼႃႇ။ မိူၼ်ၸိူင်ႉၼင်ႇ မၢႆၼိုင်ႈ ပႃႇၼႃႇတိပႃႇတႃႇ တေဢမ်ႇဢဝ်သၢၵ်ႈပိူၼ်ႈတၢႆ ဢၼ်ဝႃႈၼၼ်ႉ မၼ်းမၢႆၸိူင်ႉႁိုဝ်၊ မၢႆၸႂ်ၸဝ်ႈၵဝ်ႇဝႃႈ တေၶတ်းၸႂ် ထိင်းပႂ်ႉပႃးၸႂ်ၸဝ်ႈၵဝ်ႇ ယွၼ်းၸႂ်ၸဝ်ႈၵဝ်ႇလႄႈ ယႃႇပေႁႂ်ႈလႆႈၵႂႃႇတိုၵ်းၶိုၵ်ႉပိူၼ်ႈ။ ၵမ်းၼႆႉ မၢႆသွင် ဢတိၼ်ႇၼႃႇတႃႇၼ ဢၼ်ဝႃႈတေဢမ်ႇလၵ်ႉၶူဝ်းၶွင်ပိူၼ်ႈလီၶႃႈ ဢၼ်ဝႃႈၼၼ်ႉ မၼ်းပွင်ႇဝႃႈပဵၼ်ၵၢၼ် ဢၼ်ပႂ်ႉပႃး ႁႂ်ႈၸႂ်လေႃးၽႁဝ်း ယႃႇပေမီးၼမ်ဝၼ်းမိူဝ်ႈၼၼ်ႉတီႈၶႃႈယဝ်ႉ။ ၵမ်းၼႆႉ ဢပြႃႇမၸရိယႃႇၼႆႉသမ်ႉ မၼ်းပွင်ႇဢီႈသင်၊ မၼ်းပွင်ႇဝႃႈ ႁဝ်းၶႃႈတေလႆႈထိင်းၸႂ်ႁဝ်း ယႃႇပေလႆႈပူၼ်ႉပႅၼ် ၼႂ်းၵႃႇမၵုင်ႇဢႃႇယုင်ႇၼႆႉ ၼႆႉၵေႃႈပဵၼ်ဢၼ်ထိင်းၸႂ်။ ၵမ်းၼႆႉ မၢႆသီႇ မုသႃႇဝႃႇတ တေဢမ်ႇလၢတ်ႈၵႂၢမ်းလႅၼ် ဢၼ်ဝႃႈၼႆႉၵေႃႈ မၼ်းပဵၼ် ဢဝ်သတိသေလႄႈ ထိင်းၵႂၢမ်းလၢတ်ႈႁဝ်း။ သတိၼၼ်ႉပဵၼ်ၼမ်ႉၸႂ် သေလႄႈ ယူႇတီႈၼမ်ႉၸႂ်ၼၼ်ႉ မၼ်းၸင်ႇလၢတ်ႈမႃးလႄႈ ဢၼ်ၼႆႉၵေႃႈပွင်ႇဝႃႈ မုသႃႇဝႃႇတၼႆႉ ထိင်းၼမ်ႉၸႂ်ၵူၺ်းဢမ်ႇၵႃး ထိင်းပႃးတၢင်းလၢတ်ႈႁဝ်း ၼႆႉၵေႃႈၶႅမ်ႉတႄႉတႄႉ။ ၵမ်းၼႆႉ သုရႃႇမေႇရယ မၢႆႁႃႈ ဢၼ်ဝႃႈၼၼ်ႉ ပဵၼ်ဢီႈသင်ၼႆ ပွင်ႇဝႃႈ မၼ်းႁဵတ်းႁႂ်ႈၵူၼ်းႁဝ်းၼိုင်ႈၵေႃႉ လူႉလႆႈယူႇ ႁႂ်ႈမီးသတိတႃႇသေႇ၊ ယႃႇပေႁႂ်ႈပဵၼ်ၵူၼ်းယူႇမေႃၵိၼ်မႃး၊ ယႃႇပေပဵၼ်ၵူၼ်းလိုမ်းႁၢင်ႈလိုမ်းတူဝ်။ ၼင်ႇႁိုဝ်တေဢမ်ႇပဵၼ်ၵူၼ်းလိုမ်းႁၢင်ႈလိုမ်းတူဝ်ၼႆႉ သိၼ်မၢႆႁႃႈၼႆႉ မႃးၵမ်ႉပၼ်ဢေႃႈ။ ပေႃးဢမ်ႇလိုမ်းႁၢင်ႈလိုမ်းတူဝ်ၵေႃႈ မီးဢပ်ႉပမႃႇတတြႃး မီးသတိတြႃးၼႆႉ၊ ဢပ်ႉပမႃႇတလႄႈ သတိၼႆႉၵေႃႈ ပဵၼ်တီႈၼမ်ႉၸႂ် ပုၼ်ႈတႃႇၵူၼ်းႁဝ်းၼိုင်ႈၵေႃႉ တႄႉတႄႉတီႈၶႃႈယဝ်ႉ။ ၵမ်းၼႆႉ မၢႆႁူၵ်း ဝိၵႃႇလၽူဝ်းၸၼႃႇ။ ၵမ်ႈၼမ်ၵူၼ်းႁဝ်းၼႆႉမႃး ဢၼ်ႁဝ်းပွင်ႇၸႂ်ၵၼ် ဝၼ်းသိၼ်ၼႆႉ မႃးၸႂ်ႉၼႆႉ ပေႃးဢမ်ႇၵိၼ် ပေႃးႁဵတ်းဝိၵႃႇလ ဢမ်ႇၵိၼ်ၶဝ်ႈၶမ်ႈ ဢမ်ႇၵိၼ်လၢႆတႃႇၵေႃႈ ၶႅမ်ႉဢဝ်ၼႃႇ မိူၼ်တင်းႁဝ်းလႆႈသွၵ်ႈတေၵမ်သိၼ်ယဝ်ႉၼႆ ၵမ်ႈၼမ်တႄႉ ဢွၼ်ၵၼ်ႁၼ်ထိုင်လႄႈ ယုမ်ႇၸိူင်ႉၼႆ။ ၵူၺ်းၵႃႈဝႃႈ တီႈၼႆႈ ဝိၵႃႇလၼႆႉ မၼ်းၵေႃႈဝႃႈၸိူင်ႉၼႆ၊ မၼ်းၶႂ်ႈဝႃႈၸိူင်ႉႁိုဝ်။ ပေႃးဝႃႈပဵၼ်တၢင်ႇဝၼ်းၼႆႉ ႁဝ်းၶႂ်ႈၵႂႃႇၵိၼ်သင်ၵေႃႈလႆႈ ၵေႃႈၵႂႃႇၵမ်း ၵႂႃႇၵိၼ်တီႈႁိူၼ်းပိူၼ်ႈၵမ်း ၵႂႃႇၵိၼ်တီႈပုၼ်ႉ ႁဵတ်းၼႆလႄႈ ပေႃးဢမ်ႇႁူႉဢမ်ႇႁၼ်။ ၵူၺ်းၵႃႈဝႃႈ ပေႃးထိုင်မႃးဝၼ်းသိၼ် ဝၼ်းဢဝ်ၼွၼ်းၵျွင်းၼၼ်ႉတႄႉ လွင်ႈဝႃႈ ၵိၼ်တီႈၼိုင်ႈတီႈၼိုင်ႈ ဢၼ်ဝႃႈၼၼ်ႉ ၵႂႃႇတီႈၼိုင်ႈတီႈၼိုင်ႈၵေႃႈ ႁဝ်းၶတ်းၸႂ်ထိင်းတူၺ်းၸႂ်ႁဝ်း ဢၼ်ၶႂ်ႈၵႂႃႇ ဢၼ်ၶႂ်ႈၵိၼ်ၼၼ်ႉၽွင်ႈလႄႈ ၵမ်းၼႆႉ လိူဝ်ၼၼ်ႉဢမ်ႇၵႃး ႁဝ်းၶတ်းၸႂ်ၵိၼ် ႁႂ်ႈမႅၼ်ႈသွမ်းၶိင်ႇမၼ်းလႄႈ ၶႂ်ႈဝႃႈၸိူင်ႉၼႆ။ မိူၼ်ၸိူင်ႉၼင်ႇ ဢဝ်လႆႈဢဝ်သိၼ်ယူႇ ၵဝ်လႆႈၵေႃႈၵိၼ်ၶဝ်ႈၶမ်ႈ ၵူၺ်းၵႃႈဝႃႈ ၼႂ်းၵၢင်ၼႂ် တႄႇဢဝ် 6 မူင်း တေႃႇထိုင် 12 မူင်းၼၼ်ႉ ၵိၼ်ဢမ်ႇႁူႉလၢႆတႃၼႆ ၸိူင်ႉၼၼ်ၵေႃႈ ပိူၼ်ႈတေဢမ်ႇလႆႈဝႃႈ မၼ်းပဵၼ်သိၼ်။ ယွၼ်ႉၼၼ်လႄႈ မေႃၸႂ်ႉတိုဝ်းၶၢဝ်းယၢမ်း ၼႂ်းၼႃႈၵိၼ်ယႅမ်ႉလႄႈ မေႃၸႂ်ႉထိင်းၸႂ်ႁဝ်း တီႈၼႂ်းၵၢၼ်ၵိၼ်ယႅမ်ႉၼၼ်ႉ ပဵၼ်ဝိၵႃႇလဢေႃႈ။ ၵမ်းၼႆႉ မၢႆၸဵတ်း မိူၼ်ၸိူင်ႉၼင်ႇဝႃႈ ၼိသၵီႇတဝႃႇတိတၼႆႉ မႃႇရႃႇၵၼ်ႇထ ပွင်ႇဝႃႈ ႁဝ်းၶႃႈ တေဢမ်ႇၵျွၵ်ႉၵႃႈဝႅၼ် တေဢမ်ႇႁွင်ႉၵႂၢမ်း ပေႃးယဝ်ႉၵေႃႈ တေဢမ်ႇလဵၼ်ႈတိၵ်ႉထွၵ်ႉ ပေႃးယဝ်ႉၵေႃႈ တေဢမ်ႇႁဵတ်းႁၢင်ႈတႃမုၼ်တႃၽွင်ၼႆ ၶႂ်ႈဝႃႈၸိူင်ႉၼႆ။ ဢၼ်ၼႆႉၼႆႉ မၼ်းဝႃႈၸိူင်ႉႁိုဝ်ၼႆ မၼ်းပွင်ႇဝႃႈ ပေႃးပဵၼ်ၵူၼ်းႁဝ်းၼႆ ႁဝ်းၵေႃႈ ပုထုၸဵၼ်ႇ ၵၢၼ်ၵေႃႈ လူဝ်ႇႁဵတ်းတင်းၼမ်၊ ဢၼ်လူဝ်ႇၵႂႃႇၵေႃႈ မီးတင်းၼမ်၊ လူမူယေး သီးပွႆးၵေႃႈ ၼမ်ၼႃႇ။ ၵွႆးပဵၼ်ႁိုဝ်ၵေႃႈယဝ်ႉ ၼႂ်းၼိုင်ႈဝၼ်းၼၼ်ႉ ႁဝ်းၶတ်းၸႂ် ယွမ်းဢၼ်ပဵၼ်ၸႂ်ႁဝ်း ဢၼ်ၵႂႃႇၸွမ်းလွင်ႈမူၼ်ႈလွင်ႈပျေႃႇလႄႈ ၸႂ်ဢၼ်ၵႂႃႇၸွမ်းလွင်ႈဢၼ်ႁဝ်းၶႃႈ တေမီးၵႃႇမၵုင်ႇဢႃႇယုင်ႇၼမ်မႃးၼၼ်ႉၼႃႇ။ ပေႃးဝႃႈႁဝ်းယွမ်းလႆႈၵႃႈႁိုဝ် လွင်ႈၸေႃႇလွင်ႈမူၼ်ႈၵေႃႈ ၸႂ်ႁဝ်းၼႆႉ ၼိုင်ႈၶျၢမ်းသႃႇဢေႃႈ။ ပေႃးႁဝ်းယွမ်းလႆႈၼိူဝ်ဢႃႇယုင်ႇၵႃႇမၵုင်ႇ ဢၼ်မဝ်းၸွမ်းၼၼ်ႉ ယွမ်းလႆႈၵႃႈႁိုဝ်ၵေႃႈ မၼ်းၵေႃႈလႆႈၵတ်းယဵၼ်ၸႂ်ၵႃႈၼၼ်ႉဢေႃႈ။ ယွၼ်ႉၼၼ်လႄႈ သိၼ်မၢႆၸဵတ်းၼၼ်ႉ မၼ်းပွင်ႇဝႃႈ ႁႂ်ႈႁဝ်းမေႃယွမ်း လွင်ႈပျေႃႇမူၼ်ႈၵႃႇမၵုင်ႇဢႃႇယုင်ႇလႄႈ လွင်ႈႁဵတ်းႁၢင်ႈၶိူင်ႈ တူဝ်ႁဝ်းၵေႃႈ ႁႂ်ႈမီးလွင်ႈၸိုၼ်ႈသႂ်ၸႂ်ပိူၼ်ႈ၊ ပိူၼ်ႈၵေႃႈ ႁႂ်ႈမီးလွင်ႈၸိုၼ်ႈသႂ် ဝူၼ်ႉၸိူင်ႉၼႆဢေႃႈ။ ၵမ်းၼႆႉ လိုၼ်းသုတ်း မၢႆပႅတ်ႇ ဢၼ်ႁဝ်းဝၢင်းၵၼ် ဢုၵ်ႉၸႃႇသေႇယၼႃႇ မႁႃႇသေႇယၼႃႇ တေဢမ်ႇယူႇတီႈသုင်တီႈမျၢတ်ႈတီႈၶႃႈ ၼႆၼႆႉ မၼ်းပွင်ႇဝႃႈၸိူင်ႉႁိုဝ်။ တေဢမ်ႇလႆႈမႃးၼင်ႈတီႈယူႇတၼ်းသဝ်း တီႈၽြႃးပဵၼ်ၸဝ်ႈၶဝ်ၼင်ႈ သင်ႇၶႃႇၶဝ်ၸဝ်ႈၼင်ႈ တီႈပုၵ်ႉၵူဝ်ႇၵူၼ်းလုမ်ႈၼင်ႈၼႆ ၸိူင်ႉၼႆ ၵမ်ႈၼမ်ၼႆႉၵေႃႈ ပွင်ႇၸိူင်ႉၼႆ။ ဢၼ်ၼႆႉ ဢမ်ႇၸႂ်ႈႁႃႉ ၸႂ်ႈ ၵူၺ်းၵႃႈဝႃႈ ပေႃးဢဝ် သၢႆႇၶေႃႇလူဝ်ႇၵျီႇ ဢဝ်ပၢႆးၸႂ်ဝႃႈ ပေႃးၼႆၸိုင် မၼ်းပွင်ႇဝႃႈ ၸဝ်ႈၵဝ်ႇတေၶတ်းၸႂ်ယူႇသဝ်း ႁႂ်ႈယႃႇမီးမႃႇၼလႄႈ ၸႂ်ႁဝ်းၼၼ်ႉ ၶတ်းၸႂ်ယူႇၵူမ်ႈၵွမ်းၼွမ်းတမ်ႇယမ်ဝႆႉလႄႈ ယူႇသိုဝ်ႈသိုဝ်ႈယူႇယူႇ ဝႃႈၸိူင်ႉၼႆ။ ပေႃးႁဝ်းၶတ်းၸႂ် ၸႂ်ႁဝ်းၼႆႉ ဝႆႉသိုဝ်ႈယူႇ ဝႆႉယူႇယူႇ သျဵၼ်းသျဵၼ်း ၼႆၵေႃႈ မၼ်းဝႃႈ သၢင်ႈသၢင်ႈလၢင်းလၢင်းယူႇယူႇ ၸႂ်ႁဝ်းၼႆႉၵေႃႈ ဝႆႉတႅမ်ႇတႅမ်ႇ ယဝ်ႉၵေႃႈ ၶႅမ်ႉၶႅမ်ႉ ၵႃႇရဝၼိဝႃႇတလီလီ ပေႃးၼႆၸိုင် ဢၼ်ၼႆႉ ၼမ်ႉၸႂ်မႃႇၼၵေႃႈ မၼ်းယွမ်းႁႄႉ။ ပေႃးၼမ်ႉၸႂ်မႃႇၼၵေႃႈ ယွမ်းၼႆ ၼႆႉၵေႃႈ မၼ်းပၼ်တၢင်းၵတ်းယဵၼ်တႃႇႁဝ်း လႄႈ မၼ်းပဵၼ်လွင်ႈယူႇၸွမ်းသိၼ် ၵိၼ်ၸွမ်းထမ်းတႃႇႁဝ်းဢၼ်ၼိုင်ႈ။ ၼႆႉမီးၵႃႈပႅတ်ႇဢၼ်။ ၼႂ်းၵႃႈပႅတ်ႇဢၼ်ၼၼ်ႉ ႁဝ်းဝႃႈသိၼ်ပႅတ်ႇၼႆႉၼႆႉ ပေႃးမႃးထတ်းတူၺ်းၼႆႉ မၼ်းယူႇတီႈပၢႆးၸႂ်မူတ်းမူတ်းဢႃႈ။ မၼ်းယူႇတီႈႁဝ်းဝႃႈ ႁဝ်းတေလႆႈယုၵ်ႉယွင်ႈၸႂ်ႁဝ်းၸိူင်ႉႁိုဝ်၊ ႁဝ်းတေလႆႈဝဵၼ်းၼမ်ႉၸႂ်ဢၼ်ဢမ်ႇလီၸိူင်ႉႁိုဝ်၊ ႁဝ်းသမ်ႉတေလႆႈယူႇၸွမ်းၼမ်ႉၸႂ်ဢၼ်လီၸိူင်ႉႁိုဝ်ၼႆႉ မၼ်းၸီႉၼႄသဵၼ်ႈတၢင်းၸိူဝ်းၼႆႉယဝ်ႉ။ ယွၼ်ႉၼၼ်လႄႈ ႁႂ်ႈလႆႈပွင်ႇၸႂ်ၵၼ်ၸိူင်ႉၼႆသေလႄႈ ပေႃးၸိူင်ႉၼၼ်ၸိုင် ပေႃးဝႃႈထိုင်မႃးဝၼ်းသီႇၼႆႉ ဢၼ်ႁဝ်းၶႃႈ ၶတ်းၸႂ်တိုတ်းတႃၶဝ်ႈလႄႈ ၶတ်းၸႂ်တိုတ်းၸႂ်ဢၵုသူဝ်ႇၼႆႉ မၼ်းသမ်ႉပိူင်ႈၵၼ်ၸိူင်ႉႁိုဝ်တီႈၶႃႈလႃႇ။ တီႈၼႆႈၵေႃႈ တေမီးၵႂၢမ်းဝူၼ်ႉလႄႈၵႂၢမ်းထၢမ်။ ပိစၵ်ႉဝႃႈ ႁဝ်းၶတ်းၸႂ်တိုတ်းတႃၶဝ်ႈ ၼိုင်ႈဝၼ်း ဝႃႈၼႆသေတႃႉၵေႃႈ ႁဝ်းတႄႉ ႁဝ်းဝႃႈ ႁဝ်းၶတ်းၸႂ်တိုတ်းတႃၶဝ်ႈဢေႃႈ ဢဝ်သိၼ်မၼ်းၸွမ်း။ ၵူၺ်းၵႃႈဝႃႈ ၸႂ်ႁဝ်းၼၼ်ႉသမ်ႉ ဢမ်ႇၸႂ်ႈၸိူင်ႉၼၼ်။ ၵမ်ႈၵႂႃႇဝူၼ်ႉတီႈႁေႃတီႈႁိူၼ်းႁေလႄႈ ပဵၼ်ၸႂ်လမ်တေႃးသ ၵမ်ႈၵႂႃႇဝူၼ်ႉတႃႇၵေႃႉၼၼ်ႉၵေႃႉၼႆႉႁေလႄႈ ပဵၼ်ၸႂ်ဢမ်ႇလီ။ ၵမ်ႈၵႂႃႇဝူၼ်ႉလွင်ႈပိူၼ်ႈသေလႄႈ ၵႂႃႇတၢင်တၢင်းၽိတ်းပိူၼ်ႈယူႇ။ မၢင်ပွၵ်ႈထွမ်ႇတြႃး ၼင်ႈတြႃး ဢဝ်သိၼ်ယူႇတီႈၵျွင်းသေတႃႉၵေႃႈ ၸႂ်ၼႆႉသမ်ႉမီးတီႈႁိူၼ်း။ မၢင်ပွၵ်ႈၵေႃႈ ၸႂ်ၼႆႉၼႆႉ မၼ်းဢမ်ႇၼိမ်ဢမ်ႇသဝ်းၼႆႉ ၸႂ်ၼႆႉပိဝ်ၼႆႉ ပိဝ်တႄႉပိဝ်ဝႃႈ ၶိုၼ်ႈၶိုၼ်ႈလွင်ႈလွင်ႈ ပေႃးၸိူင်ႉၼၼ်ၸိုင်ၼႆႉ တူဝ်ယူႇတီႈၼိုင်ႈ ၸႂ်ယူႇတီႈၼိုင်ႈ။ တူဝ်တႄႉဝႃႈ ဢမ်ႇၵိၼ်တၢင်းၵိၼ် တေတိုတ်းတႃၶဝ်ႈ။ ၵူၺ်းၵႃႈဝႃႈ ၸႂ်ၼႆႉသမ်ႉ ဢမ်ႇတိုတ်းၸႂ်ဢၵုသူဝ်ႇ ပေႃးၼႆၸိုင် ဢၼ်ၼႆႉၼႆႉ ပွင်ႇဝႃႈ လွင်ႈဝႃႈႁဝ်းၶႃႈ ဢဝ်သိၼ်ၼွၼ်းၵျွင်း ဢၼ်ဝႃႈၼၼ်ႉ မၼ်းပႆႇတဵမ်ထူၼ်ႈ။ ႁႂ်ႈပေႃးတဵမ်ထူၼ်ႈလီၼႆႉ ဢၼ်လီတီႈသုတ်းတႄႉ ၼေႃႈ တၢင်းၵိၼ်ယႅမ်ႉၵေႃႈ ႁဝ်းဢွၼ်ၵၼ်ထိင်း၊ တႃၶဝ်ႈၵေႃႈထိင်း၊ ၵႂၢမ်းလၢတ်ႈၵေႃႈထိင်း၊ တေႃးသၵေႃႈထိင်း၊ မဵတ်ႉတႃႇၵေႃႈမီး။ ယဝ်ႉၵေႃႈ ၸႂ်ႁဝ်းၼႆႉ ဢဝ်သပ်းတီႈၽြႃးတြႃးႁေလႄႈ ႁဝ်းၶႃႈယူႇၸွမ်းသိၼ် ၵိၼ်ၸွမ်းထမ်း ၶၢဝ်းတၢင်းၼိုင်ႈဝၼ်းလီလီသေလႄႈ တႃၶဝ်ႈၵေႃႈတိုတ်း ၸႂ်ဢၵုသူဝ်ႇၵေႃႈတိုတ်း ပေႃးၼႆၸိုင်လႄႈ ၼႆႉပဵၼ်ၵၢၼ်ဢဝ်သိၼ်ၼွၼ်းၵျွင်း ဢၼ်ၶိုၵ်ႉလိူဝ်ပိူၼ်ႈယဝ်ႉ။ ယွၼ်ႉၼၼ်လႄႈ လိူဝ်သေၼၼ်ႉ ႁဝ်းၶႃႈၼႆႉ သိၼ်ပႅတ်ႇၵေႃႈဢမ်ႇတၼ်းဢဝ်တီႈၶႃႈ၊ သိၼ် 10 ၵေႃႈဢမ်ႇတၼ်းဢဝ်၊ သိၼ်ၵဝ်ႈၵေႃႈဢမ်ႇတၼ်းဢဝ်။ ပေႃးႁဝ်းၶႃႈၶႂ်ႈပဵၼ် ပူႇသိၼ်ၼၢႆးသိၼ်၊ ပေႃးႁဝ်းၶႃႈၶႂ်ႈပဵၼ် ၸဝ်ႈသိၼ် ၸဝ်ႈၼၢႆး ၸဝ်ႈသိၼ် ပေႃးၼႆၸိုင် ႁဝ်းၶႃႈတေႁဵတ်းၸိူင်ႉႁိုဝ်။ ဢၼ်ၼႆႉ ၵႂႃႇတီႈၵျွင်းၵေႃႈ ႁဝ်းဢမ်ႇၵႂႃႇလႆႈ ဢမ်ႇတၼ်းၵႂႃႇတီႈၶႃႈ။ ၽြႃးပဵၼ်ၸဝ်ႈႁဝ်း ႁေႃးဝႆႉလၢတ်ႈဝႆႉ ဢၼ်ပွတ်းပွတ်းမၼ်း လၢႆးဢဝ်သိၼ် ၵၢပ်ႈပၢၼ်မႂ်ႇလႄႈ လၢႆးဢဝ်သိၼ် ၶိုၼ်ႈၵၢၼ်ႇၶိုၼ်ႈၵျွင်း ဢၼ်ၶႅမ်ႉလိူဝ် ၼႆႉၼႆႉ မၼ်းၸဝ်ႈဝႃႈၸိူင်ႉႁိုဝ် သပ်ႉပပႃႇပသ်သ ဢၵရၼံ ၵုသလၸူႇပသမ်ႇပတႃႇ သၸိတ်ႉတပရိယေႃးတပၼံ ဢိတံ ပုတ်ႉထႃႇၼ သႃႇသၼံ။ မၢႆၼိုင်ႈ ပေႃးဝႃႈႁဝ်းၶႃႈၶတ်းၸႂ်ဝႄႉ လွင်ႈၵၢၼ်ဢၵုသူဝ်ႇ ပေႃးၼႆၸိုင် ၼႆႉၵေႃႈပဵၼ် မိူၼ်တင်းႁဝ်းဢဝ်သိၼ်ယဝ်ႉ။ မၢႆသွင် ႁဝ်းၶတ်းၸႂ်ႁဵတ်းၵၢၼ်ၵုသူဝ်ႇလႄႈ ၸႂ်ႁဝ်းၵေႃႈၶတ်းၸႂ်ႁႂ်ႈမီးၵုသူဝ်ႇ ပေႃးၼႆၸိုင် ၼႆႉၵေႃႈ မိူၼ်တင်းႁဝ်းဢဝ်သိၼ်ယဝ်ႉ သွၵ်ႈတေတိုဝ်းၵမ်ယဝ်ႉ။ မၢႆသၢမ် ပေႃးဝႃႈႁဝ်းၶတ်းၸႂ်ဝႆႉၸႂ်ႁဝ်း ၸိုၼ်ႈၸိုၼ်ႈသႂ်သႂ် ပေႃးၼႆၸိုင် ဢၼ်ၼႆႉၵေႃႈ မိူၼ်တင်းႁဝ်းသွၵ်ႈတေတိုဝ်းၵမ်သိၼ်ယဝ်ႉ။ ယွၼ်ႉၼၼ်လႄႈ ဢၼ်ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းသုင်ႇႁဝ်းၵေႃႈ ၵႆႉႁေႃး ၵႆႉလၢတ်ႈ ႁႂ်ႈဝႃႈၸွမ်း ပေႃးယဝ်ႉၵေႃႈ ပုတ်ႉထၽြႃးပဵၼ်ၸဝ်ႈ ၵူႈသူႇသူႇ တေႃႇထိုင် ၵေႃးတမၽြႃးပဵၼ်ၸဝ်ႈၵေႃႈ လၢတ်ႈလၢႆးၵမ်သိၼ်ၼွၼ်းၵျွင်း ဢၼ်ၶိုၵ်ႉမၼ်းၼႆႉ မီးသၢမ်မဵဝ်းၼႆႉ။ ယွၼ်ႉၼၼ်လႄႈ ႁဝ်းတေလႆႈငိူင်ႉဝႄႈ ၵၢၼ်မၢၵ်ႈမိူၵ်ႈ လိူၵ်ႈႁဵတ်းၵၢၼ်လီလီ သီၸႂ်ႁႂ်ႈၸိုၼ်ႈၸၢင်ႇ ဢွၼ်ၵၼ်ဝႃႈၸွမ်းၼႆႉ။ ငိူင်ႉဝႄႈၵၢၼ်မၢၵ်ႈမိူၵ်ႈ လိူၵ်ႈႁဵတ်းၵၢၼ်လီလီ သီၸႂ်ႁႂ်ႈၸိုၼ်ႈၸၢင်ႇ။ ငိူင်ႉဝႄႈၵၢၼ်မၢၵ်ႈမိူၵ်ႈ လိူၵ်ႈႁဵတ်းၵၢၼ်လီလီ သီၸႂ်ႁႂ်ႈၸိုၼ်ႈၸၢင်ႇ။ မီးသၢမ်မဵဝ်းၼႆႉၵူၺ်း။ ၵႂၢမ်းမၢၼ်ႈၶဝ်တေဝႃႈ မကောင်းမှုကို ရှောင်၊ ကောင်းမှု ဆောင်၊ ဖြူအောင် စိတ်ကို ထား ၼႆ။ ပေႃးဝႃႈႁဝ်းၸွမ်းလႆႈသၢမ်ဢၼ်ၼႆႉၵေႃႈ ဢမ်ႇတၼ်းဝႃႈ ဢႃႇႁၢၼ်ႇတေၵေႃႈ မိူၼ်တင်းႁဝ်းဢဝ်သိၼ်ၼေႃႈ၊ မိူၼ်တင်းသွၵ်ႈတေတိုဝ်းၵမ်သိၼ်ၼွၼ်းၵျွင်း။ ယွၼ်ႉၼၼ်လႄႈ မၼ်းသိမ်ႇပႄႇ မၼ်းပေႃးသုၵ်ႉသၵ်ႉယုင်ႈယၢင်ႈႁၼ် ပေႃးဢဝ်ၵႂႃႇသွၼ်းလၢႆးၽြႃးပဵၼ်ၸဝ်ႈတႄႉတႄႉ။ ၼႆႉၵေႃႈပဵၼ်ဢၼ်ၼိုင်ႈ ၼႆႁႂ်ႈလႆႈ ဢွၼ်ၵၼ်ႁူႉဝႃႈ လွၼ်ႉႁွၼ်း သွၵ်ႈတေၵၼ်သိၼ်ၼွၼ်းၵျွင်းၼႆႉ မၼ်းပဵၼ်သၢမ်ပိူင်ၼႆႉဢေႃႈ။ ပေႃးဝႃႈႁဝ်းၶတ်းၸႂ် ဝႄႈပႅတ်ႈၵၢၼ်ဢၵုသူဝ်ႇ ၼႂ်းဝၼ်းၼိုင်ႈၼၼ်ႉ၊ ႁဝ်းၶတ်းၸႂ်ႁဵတ်းၵုသူဝ်ႇ ၼႂ်းဝၼ်းၼိုင်ႈၼၼ်ႉ၊ ႁဝ်းၶတ်းၸႂ်ႁႂ်ႈၸႂ်ႁဝ်း ၸိုၼ်ႈၸိုၼ်ႈသႂ်သႂ် ၼႂ်းဝၼ်းၼိုင်ႈၼၼ်ႉၼႆႉ တိုၼ်းပဵၼ်ဝၼ်းသိၼ်ႁဝ်းယဝ်ႉၼႆ ၶႅၼ်းတေႃႈ မၢႆတွင်းဝႆႉၵၼ်ၸိူင်ႉၼႆသေလႄႈ ဢၼ်ၶေႃႈထၢမ်ဝႃႈ ဢဝ်သိၼ်ၼွၼ်းၵျွင်းၼႆႉ ပဵၼ်တႃႇတိုတ်ႉတႃႇၶဝ်ႈၵူၺ်းႁႃႉ ပဵၼ်တႃႇသႂ်ႇႁႃႉၼႆ တေႁူႉတီႈပွင်ႇမၼ်းလႄႈ တေႁူႉၶေႃႈတွပ်ႇမၼ်းယဝ်ႉၼႆ။ လိုၼ်းသုတ်းၼႆႉ ဢၼ်ႁဝ်းၶႃႈၶတ်းၸႂ်ထိင်းထိင်း တၢင်းၵိၼ်ၼၼ်ႉၵေႃႈလီယူႇ၊ လိူဝ်သေၶတ်းၸႂ်ထိင်းထိင်းတၢင်းၵိၼ်ၼၼ်ႉ ႁဝ်းလူဝ်ႇၶတ်းၸႂ်ထိင်းသိမ်း လေႃးၽႁဝ်းၼၼ်ႉဢေႃႈ။ ဢၼ်ႁဝ်းၶတ်းၸႂ်ထိင်းထိင်းၵႂၢမ်းလၢတ်ႈႁဝ်းၼၼ်ႉၵေႃႈလီယူႇ၊ လိူဝ်သေၶတ်းၸႂ်ထိင်းထိင်းၵႂၢမ်းလၢတ်ႈၼၼ်ႉ ႁဝ်းဢွၼ်ၵၼ်ၶတ်းၸႂ်ထိင်းသိမ်း တေႃးသႁဝ်းၼၼ်ႉ လီလိူဝ်ပိူၼ်ႈဢေႃႈ။ ဢၼ်ႁဝ်းၶတ်းၸႂ်ထိင်းသိမ်းတူဝ်ႁဝ်းႁႂ်ႈလီသေဢွၼ် လွင်ႈႁဵတ်းလွင်ႈသၢင်ႈႁဝ်းႁႂ်ႈၸႃႉလိူဝ်ၵဝ်ႇၼၼ်ႉလီယူႇ။ ၵူၺ်းၵႃႈ လိူဝ်သေပႂ်ႉပႃးထိင်းသိမ်းတူၼ်တူဝ်ၸဝ်ႈၵဝ်ႇၼၼ်ႉ ဢွၼ်ၵၼ်ပႂ်ႉပႃးထိင်းသိမ်း တူၼ်ၸႂ်ၼမ်ႉၸႂ်ၸဝ်ႈၵဝ်ႇၼၼ်ႉ ၼိုင်ႈၶႅၼ်းၸႃႉလိူဝ်ယဝ်ႉ။ ၵူၼ်းၵေႃႉဢၼ်ပႂ်ႉပႃးလွင်ႈၵိၼ်ယမ်ႉလႄႈ ပႂ်ႉပႃးၵႂၢမ်းလၢတ်ႈၼၼ်ႉ မၼ်းတေလီတႃႇ 1 ဝၼ်းၵူၺ်းသေတႃႉ ၵူၼ်းၵေႃႉဢၼ်မေႃပႂ်ႉပႃးသႂ်ႇမၼ်းလႄႈ မေႃထိင်းသႂ်ႇမၼ်းၼၼ်ႉ မၼ်းတႃႇၽွၼ်းလီမၼ်းၼႆႉ မၼ်းတေလႆႈလီတႃႇၽဝၵူႈသူႇၵူႈၸၢတ်ႈၵူႈပၢၼ်ၼေႃႈ။ ယွၼ်ႉၼၼ် ႁႂ်ႈဢွၼ်ၵၼ်ႁူႉႁၼ်ထိုင်ဝႃႈ ပေႃးဝႃႈပဵၼ်ဝၼ်းသိၼ် ၶိုၼ်ႈၵၢၼ်ၶိုၼ်ႈၵျွင်း ဢဝ်သိၼ် ဢၼ်မၢၼ်ႈၶဝ်ဝႃႈ ဢုပုသ်သဝ်ႉ ဢၼ်ဝႃႈၼၼ်ႉ ဢသၢၵ်ႈၵူဝ်လႄႈသဝ်ႉၼႄႇ သီႇလၵူဝ်လႄႈသဝ်ႉၼႄႇ မီးမီးသေၵူဝ်လႄႈသဝ်ႉၼႄႇ ႁဝ်းတေလႆႈ ဢၼ်ပဵၼ်တႃႇၶဝ်ႈၵေႃႈ ဢၼ်တၢင်းၵိၼ်တၢင်းယမ်ႉၵေႃႈ ၼင်ႇႁိုဝ်တေဢမ်ႇသုၵ်ႉယုင်ႈ တေမႅၼ်ႈသွမ်းၽိင်ႈပိူင်ၼၼ်ႉၼႆ တေလႆႈၶတ်းၸႂ် လွင်ႈဝႃႈ ဢၼ်ႁဝ်းၵႂၢမ်းလၢတ်ႈၵႂၢမ်းၸႃ လွင်ႈႁဵတ်းလွင်ႈသၢင်ႈၵေႃႈ တေလႆႈပႂ်ႉပႃး ပိူင်လူင်မၼ်း တေလႆႈပႂ်ႉပႃးသႂ်ႇႁဝ်းၼၼ်ႉယဝ်ႉ။ ယွၼ်ႉၼၼ် လွင်ႈဝႃႈ သွၵ်ႈတေၵမ်သိၼ်ၼွၼ်းၵျွင်း ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ တေႃႇတေၶႂ်ႈထဵင်ပႅတ်ႈ ၶႂ်ႈပၢၵ်ႈပႅတ်ႈ လွင်ႈၵိၼ် တၢင်းၵိၼ်ၵူၺ်း ဢမ်ႇၸႂ်ႈ။ မၼ်းပဵၼ်လွင်ႈဢၼ်ႁဝ်းၶႃႈ လူဝ်ႇလႆႈပၢၵ်ႈပႅတ်ႈ သႂ်ႇဢၵုသူဝ်ႇၼၼ်ႉတီႈၶႃႈယဝ်ႉ။ ၼႆၸိုင် တေႃႇမၢႆတွင်းၵၼ်ၸိူင်ႉၼႆသေလႄႈ ပေႃးဝႃႈထိုင်ဝၼ်းသိၼ်ဝၼ်းထမ်ႇမ ပေႃးၼႆၸိုင် ႁဝ်းၶႃႈ လူဝ်ႇလူတ်းယွမ်းဢၼ်လႂ်ၼႆၵေႃႈလူတ်းယွမ်း၊ လူဝ်ႇလႆႈဝႄႈဢၼ်လႂ်ၵေႃႈဝႄႈ၊ လူဝ်ႇလႆႈၶတ်းၸႂ်ႁဵတ်းသၢင်ႈဢၼ်လႂ်ၼႆၵေႃႈ ၶတ်းၸႂ်ႁဵတ်းသၢင်ႈသေလႄႈ လိုၼ်းသုတ်းတႄႉ ႁဝ်းဢဝ်သမထဝိပသ်သၼႃႇသေလႄႈ ႁႂ်ႈၸႂ်ႁဝ်းၼႆႉလႆႈၼိမ်ယဝ်ႉ။ ဝၼ်းသိၼ်ၼႆႉ ပေႃးပဵၼ်ဝၼ်းလိုဝ်ႈ ပေႃးၼႆၸိုင် ၸႂ်ႁဝ်းၵေႃႈ ႁႂ်ႈလႆႈၼိမ်လီလီသေလႄႈ လိုဝ်ႈသွမ်းတင်းတူဝ်ႁဝ်းၼၼ်ႉ တူဝ်ၵေႃႈလႆႈလီ ၸႂ်ၵေႃႈလႆႈလီၼႆႉ ႁႃတီႈဝႃႈမီးၼႆ ၶႅၼ်းတေႃႈ မၢႆတွင်းၵၼ်ၸိူင်ႉၼႆသေလႄႈ ဢပ်ႉပမႃႇတေၼ သမ်ႇပႃႇတေထ ယႃႇပေလူင်ပေလိုမ်း ဢဝ်သတိတြႃးတွင်းၶိုၼ်းၵၼ်သေ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ႁႂ်ႈလႆႈဢွၼ်ၵၼ်ပႂ်ႉပႃး တူဝ် ပႂ်ႉပႃးသုၵ်ႉၵူၺ်းဢမ်ႇၵႃး ပိူင်လူင်မၼ်းတႄႉ လီသႃႇမီးတီႈၸႂ် မူတ်းသႂ်မီးတီႈႁူႉၼႆလႄႈ ႁဝ်းၶႃႈဢွၼ်ၵၼ်ပႂ်ႉပႃး ၸႂ်ႁဝ်းႁႂ်ႈသိၼ်သၢင်ႇမူတ်းသႂ်ၼႆႉ တိုၼ်းပဵၼ်ဝၼ်းသိၼ်တႃႇႁဝ်း၊ မၼ်းပဵၼ်ၼမ်ႉတွၼ်းၽွၼ်းလီ ဢၼ်ဢဝ်သိၼ်ၼွၼ်းၵျွင်းတႃႇႁဝ်းယဝ်ႉၼႆ ပွင်ႇၸႅင်ႈလႅင်းၵၼ်ၸိူင်ႉၼႆသေ ႁႂ်ႈၶိုၼ်ႈယႂ်ႇလိူဝ်ၼႆႉ ႁႂ်ႈမီးတၢင်းႁူႉၼႂ်းထမ်ႇမလေႃးၵလိူဝ်ၼႆႉသေလႄႈ ႁဵတ်းသၢင်ႈႁၢင်ႈပွင်ပုၼ်ႈႁဝ်းပုၼ်ႈပိူၼ်ႈ ၶႅမ်ႉလႅပ်ႈလိူဝ်ၼႆႉ ဢွင်ႇမႅင်ႇလိူဝ်ၼႆႉ သၼ်ႇသုင်လိူဝ်ၼႆႉ ၵတ်းယဵၼ်လိူဝ်ၼႆႉ တေႃႇတဝ်ႈႁွတ်ႈတီႈယွတ်ႈၼိပ်ႉပၢၼ်ႇသေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။